မႄႈ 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 ထွမ်ႇမွင်ႇၵိင်းၵျႃႉလႆႈလေႃႈ။ တၢင်းၵႂႃႇၼႃႇ သဵင်ပေႃး ၽွမ်ႉတႄႉယင်းဢႃႈ။ ဢဝ်တေႃႇတႄႉ ၽွမ်ႉတႄႉယင်း။ ယိူဝ်ႈ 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 ယိူဝ်ႈ။ ဢဝ်ၶႃႈလႃႇၼႃႇ။ ယဝ်ႉ တေႃႇတေၶႄႉတေၵေႃႈ သိုပ်ႇၸဵင်ႇၵေႃႈ ယင်းၽၢႆႇယဵၼ်လႆႈ။ မႂ်ႇ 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 မႂ်ႇ။ လႃႈသျူဝ်းၼႆႉမႃးသေ ၸဝ်ႈလႃႈသျူဝ်းၶႃႈ။ ဢၼ်ႁဝ်းၶႃႈၶၢတ်ႈလၢတ်ႈဝႆႉ ၵူၺ်းၵႃႈၼႆၵေႃႈ မၼ်း ႁဝ်းတေလႆႈတူၺ်းၶၢဝ်းယၢဝ်းၶႃႈၼႃႇ။ မိူဝ်ႈလဵဝ်တႄႉ ယွၼ်ႉပိူဝ်ႈၶႄႇၵေႃႈႁူႉဝႃႈ ၶဝ်ၸိူဝ်းၼႆႉ တေဢမ်ႇယွမ်းပွႆႇပၼ် ႁႂ်ႈသိုၵ်းမၢၼ်ႈဢုပ်ႉပိူင်ႇလႆႈလီလီ။ ၸွင်ႇလႆႈဝႃႈ ၶႄႇၼႆႉ တဵၵ်းမိပ်ႇငႅၼ်း ႁႂ်ႈသိုၵ်းဝႃႉ ဢမ်ႇၶႂ်ႈႁဵတ်းဢဝ်ၵေႃႈ တေလႆႈႁဵတ်းဢဝ်၊ သိုၵ်းၵူဝ်းၵၢင်ႉ ဢမ်ႇၶႂ်ႈႁပ်ႉၵေႃႈ တေလႆႈႁပ်ႉဢဝ်၊ ႁႂ်ႈႁပ်ႉဢဝ်ပုၼ်ႈၽွၼ်း ႁူမ်ႇလူမ်ႈၵႅတ်ႇၶႄပၼ် ၽူႈမီးဢႃႇၼႃႇမိူင်းၶႄႇလႄႈ ႁူမ်ႇလူမ်ႈၵႅတ်ႇၶႄပၼ် ၽူႈမီးဢႃႇၼႃႇသိုၵ်းမၢၼ်ႈ။ ထၢမ်ဝႃႈ ဝႃႉလႆႈသင်လႃႇလႄႈ ဝႃႉလႆႈၶႃႈ။ ဝႃႉလႆႈၼႃႈတီႈ မိူၼ်ၸိူင်ႉၼင်ႇတၢင်ႉယၢၼ်းၶႃႈ။ ဝႃႉလႆႈၼႃႈတီႈ မိူၼ်ၸိူင်ႉၼင်ႇမိူင်းယႆၶႃႈ။ ဝႃႉလႆႈၼႃႈတီႈ မိူၼ်ၸိူင်ႉၼင်ႇၼမ်ႉပွင်ႈ တၢင်းပွတ်းလႃႈသဵဝ်ႈၶႃႈ။ ဝႃႉလႆႈၼႃႈတီႈ မိူၼ်ၸိူင်ႉၼင်ႇသီႇပေႃႉမိူင်းၶိူဝ်းၶႃႈ။ ဢၼ်ဝႃႉလႆႈၼႆႉ လႆႈတင်းၼမ်ၶႃႈ ဢၼ်ဝႃႉလႆႈဢႃႈ။ ယွၼ်ႉဝႃႈ ယွၼ်ႉပိူဝ်ႈဝႃႉလႆႈမႃးၼၼ်ႉ ဝႃႉႁဵတ်းၸိူင်ႉလႂ်ၼႆ ဝႃႉယွမ်းႁဵတ်းၵူႈမဵဝ်း တီႈမၢၼ်ႈၶႂ်ႈပဵၼ်၊ ဢမ်ႇဝႃႈထိုင်တီႈတေလႆႈတၢႆ ဢဝ်သၢၵ်ႈသၢႆၸႂ်လႅၵ်ႈၵေႃႈ ဝႃႉယွမ်းႁဵတ်းၶွၼ်ႉတဝ်ႉမၢၼ်ႈမႃးလႄႈ ဝၼ်းမိူဝ်ႈၼႆႉ ဝႃႉၵေႃႈလႆႈၶႃႈ။ ၸိူင်ႉၼႆ မၢၼ်ႈဢမ်ႇပၼ်တႆးလႃႇ ဢၼ်ဝႃႈၼၼ်ႉ ယွၼ်ႉပိူဝ်ႈတႆးၼႆႉ တေႃႇသူႈမၢၼ်ႈၶႃႈ။ ၸင်ႇဝႃႈ မၢၼ်ႈၼႆႉ ယွမ်းပၼ်ဝႃႉ ယွၼ်ႉပိူဝ်ႈဝႃႉၼႆႉ ဢမ်ႇယွမ်းတေႃႇသူႈမၢၼ်ႈၼႃႇ။ တႆးၼႆႉ တေႃႇသူႈမၢၼ်ႈၼႆႉ ၵမ်းလိုၼ်းမႃးၼႆႉ မိူၼ်ၸိူင်ႉမိူဝ်ႈလဵဝ်ၼႆႉ ဢမ်ႇႁတ်းတေႃႇသူႈတႄႉတႄႉ။ ယွၼ်ႉဝႃႈ ပေႃးတေႃႇသူႈမၢၼ်ႈ မၢၼ်ႈဢဝ်ၸုမ်းၼၼ်ႉၸုမ်းၼႆႉ မၢင်ႇပႅတ်ႈ၊ ၸုမ်းလႂ်လုၵ်ႉၶိုၼ်ႈတေႃႇသူႈမၢၼ်ႈ ၸုမ်းၼၼ်ႉၺႃးၵိၼ်၊ ၸုမ်းဢၼ်တေႃႇသူႈမၢၼ်ႈၼၼ်ႉ ဢေႇလူင်းၵႂႃႇယဝ်ႉ ၼႂ်းတႆးႁဝ်းၶႃႈၼႃႇ။ မၼ်းၸိုဝ်ႈဝႃႈ မီးၵေႃႈ မၼ်းဢေႇလူင်းၵႂႃႇယဝ်ႉၼႃႇ။ ႁူႉယူႇဝႃႈ ပေႃးတေႃႇသူႈမၢၼ်ႈၼႆ တေပိူၼ်ႈတေလၢၵ်ႈဢဝ်ၸုမ်းၼၼ်ႉမႃးမၢင်ႇဢိူဝ်ႈ၊ ပိူၼ်ႈတေပိုတ်ႇၾႆးၶဵဝ်ပၼ်ၸုမ်းၼၼ်ႉၶိုၼ်းၼႆမၢင်ႇဢိူဝ်ႈ။ ၼိုင်ႈတႆးၶဝ်ႈပၢင်တိုၵ်းတေႃႇၸၢဝ်းၶိူဝ်းတႄႉၵေႃႈ တႆးၵေႃႈသုမ်းၽႅၼ်ႇလိၼ်တႄႉယဝ်ႉ။ ယွၼ်ႉဝႃႈ မၢၼ်ႈၼႆႉ ဢဝ်ဢၢပ်ႈပၼ်ၸၢဝ်းၶိူဝ်းတႄႉယဝ်ႉၼႃႇ။ ၵမ်းၼႆႉ ၸၢဝ်းၶိူဝ်းၶဝ်လႆႈၵႂႃႇၼႆ ၸိုဝ်ႈဝႃႈ ၶဝ်တေၶႂ်ႈတိုၵ်းမၢၼ်ႈယဝ်ႉၵမ်းၼႆႉ ၶဝ်တေၶႂ်ႈၶိုၼ်းတိုၵ်းတႆးၶႃႈၵမ်းၼႆႉ။ ႁဝ်းၶႃႈမႃးတူၺ်းလႄႈ ပၢင်တိုၵ်း 1027 တႆးသုမ်းသင်လၢႆလၢႆ။ မိူဝ်ႈၵူႈပွၵ်ႈၼႆႉ ၼႃႈတီႈၵူဝ်းၵၢင်ႉၼႆႉ ထိုင်တီႈလႂ်ၵေႃႈ မူႇၸေႊၼႆႉ မီးဢိတ်းဢွၼ်ႇ၊ သႅၼ်ဝီ မီးဢိတ်းဢွၼ်ႇ၊ ၵူတ်ႉၶၢႆ မီးဢိတ်းဢွၼ်ႇၼႃႇ သိုၵ်းၵူဝ်းၵၢင်ႉမိူဝ်ႈၼၼ်ႉ။ မိူဝ်ႈလဵဝ်ၼႆႉ ၶဝ်လႆႈၵႂႃႇပဵၼ်ဝဵင်း ပဵၼ်ဝဵင်း ပဵၼ်ဝဵင်းဢႃႈၼႃႇ။ ၼႃႈတီႈၶဝ်ၵႂၢင်ႈမႃး ၵမ်းၼႆႉ လဝ်ႉၵၢႆးၼၼ်ႉ ၶဝ်လႆႈတင်းမိူင်းဢႃႈ။ လဝ်ႉၵၢႆးၼၼ်ႉ မီးၽႂ်ၵႂႃႇၸိမ်ၸွမ်းၶဝ်မိူဝ်ႈလဵဝ်။ မိူၼ်ၸိူင်ႉ TNLA ၵေႃႈလႆႈယူႇ မိူဝ်ႈလဵဝ်ၼႆႉၼႃႇ။ ၵူၺ်းၵႃႈ ပေႃးဝႃႈမၼ်းယွမ်းတေႃႇသိုၵ်းမၢၼ်ႈ မၼ်းၵေႃႈတေလႆႈ မွၵ်ႈသီႇႁႃႈႁူၵ်းဝဵင်း မၼ်းၵေႃႈတေလႆႈဝဵင်းၵဝ်ႇ။ ၵူၺ်းၵႃႈ မၼ်းတေလႆႈယူႇဝၢၼ်ႈၼွၵ်ႈ မၼ်းတေလႆႈယူႇၼႂ်းဝဵင်းၶႃႈ ပေႃးမၼ်းယွမ်းဢႃႈၼႃႇ။ မိူဝ်ႈလဵဝ်ၼႆႉ ၵိုတ်း TNLA ၵေႃႈပႆႇယွမ်းၼႃႇ။ AA ၼႆႉယွမ်းယဝ်ႉ။ AA ၼႂ်းမိူင်းတႆးၶႃႈၼႃႇ ၶႃႈဢမ်ႇလႆႈမၢႆထိုင် AA ၼႂ်းမိူင်းရၶႅင်ႇ။ AA ၼႂ်းမိူင်းတႆးၼႆႉယွမ်းဢႃႈ။ ယွၼ်ႉပိူဝ်ႈ ပေႃးဝႃႈမၼ်းဢဝ်ႁူမ်ႇလူမ်ႈပၼ် တေႃႇၵႅတ်ႉတေႃႇၼမ်ႉမၼ်းမိူင်းၶႄႇလႆႈၼႆ ၶႄႇၵေႃႈတိုၵ်ႉတေလဵင်ႉမၼ်းဝႆႉတီႈၼႆႈ၊ မၼ်းၵေႃႈယင်းယူႇၼႂ်းမိူင်းတႆးလႆႈ။ ၵမ်းၼႆႉ ၵူဝ်းၵၢင်ႉၵေႃႈယွမ်းဢႃႈ၊ ယွမ်းတေႃႇၶႄႇ ယွမ်းတေႃႇသိုၵ်းမၢၼ်ႈ။ ပေႃးမႃးသွင်ၸုမ်းဢဵၼ်ႁႅင်းၼႆႉ ၼႆႉဢဵၼ်ႁႅင်းယႂ်ႇၼႆႉယွမ်းဢႃႈ။ ၵိုတ်းၼႂ်းသၢမ်ၸုမ်းပီႈၼွင်ႉ ၵိုတ်း TNLA ၵႂႃႇၼႃႇ။ ၵမ်းၼႆႉ ပေႃး TNLA ယွမ်းၵႂႃႇထႅင်ႈဝႃႈၼႆၸိုင် ၼႂ်းမိူင်းတႆးပွတ်းႁွင်ႇၼႆႉ ဢၼ်တေတိုၵ်းသိုၵ်းမၢၼ်ႈၼႆႉ မၼ်းၵိုတ်း BPLA ၶဝ် PDF ၶဝ် ၵူၺ်းၵႃႈ ႁႅင်းတေဢမ်ႇယႂ်ႇဢႃႈၼႃႇ။ ပေႃးဝႃႈ TNLA ၵိုတ်းၵႂႃႇၼႆ ၽၢႆႇ PDF ၶဝ် NUG ၶဝ်ၸိူဝ်းၼၼ်ႉၵေႃႈ မၼ်းႁႅင်းမၼ်းၵေႃႈ တေဢမ်ႇပဵင်းပေႃး တွၼ်ႈတႃႇတေၶဵင်ႇတႃႉတေႃႇသိုၵ်းမၢၼ်ႈၼႂ်းမိူင်းတႆး။ ယွၼ်ႉဝႃႈၼႆ သိုၵ်းမၢၼ်ႈၼၼ်ႉ မၼ်းမႃးဢဝ်ဝႃႉ မၼ်းမႃးဢဝ်ၵူဝ်းၵၢင်ႉၼႆႉ တေၶွတ်ႇၽွတ်ႈၵၼ် ႁူမ်ႈၵၼ်။ ယွၼ်ႉပိူဝ်ႈမီးၶႄႇၼႃႇ။ ဝႃႉၼႆႉ မၼ်းထၢမ်ဝႃႈ မၼ်းၶႂ်ႈႁဵတ်းၸွမ်းၼင်ႇတီႈမၢၼ်ႈၶႂ်ႈပဵၼ်ႁႃႉၼႆ ဝႃႉဢမ်ႇၶႂ်ႈႁဵတ်းၵေႃႈ ၵူၺ်းၵႃႈ ဢမ်ႇလိူဝ်လႆႈၶႄႇတႃၽီဢႃႈ။ တွၼ်ႈၼင်ႇဝႃႉၼႆႉ ပႆႇၵႂႃႇတိုၵ်းသိုၵ်းမၢၼ်ႈၼႃႇ၊ ပႆႇၵႂႃႇတိုၵ်းသိုၵ်းမၢၼ်ႈ ယူႇတၢင်းလင် ႁႂ်ႈလၵ်ႉၸွႆႈထႅမ်ပၼ်ၶိူင်ႈၵွင်ႈၵၢင်ႇ ဢမ်ႇၸႂ်ႈပၼ်လၢႆးၶဝ်ၶၢႆပၼ်ၼႃႇ၊ ပၼ် PDF ပၼ် TNLA ပၼ်ၵူဝ်းၵၢင်ႉ။ မၢၼ်ႈၵေႃႈႁူႉ ၶႄႇၵေႃႈႁူႉ ၸွင်ႇလႆႈဝႃႈ ၶႄႇၼႆႉ ပိၵ်ႉပႅတ်ႈ မၢၵ်ႇၶဝ်ႈတဝ်ႈၼမ်ႉ ၵၢၼ်ၵႃႉၵၢၼ်ၶၢႆ။ သိုၵ်းမၢၼ်ႈပိၵ်ႉတၢင်းလႂ်လႃႇၼႆ ပိၵ်ႉဢၼ်တႃႇတေၶဝ်ႈၸူးပၢင်သၢင်းၼႆႉ သိုၵ်းမၢၼ်ႈၵေႃႈပိၵ်ႉထႅင်ႈတၢင်းၼိုင်ႈ၊ ဢၼ်ၵႂႃႇတေၵႂႃႇၶဝ်ႈၸူးတၢင်းမိူင်းလႃးၼႆႉၵေႃႈ သိုၵ်းမၢၼ်ႈပိၵ်ႉထႅင်ႈတၢင်းၼိုင်ႈ။ ၵမ်းၼႆႉ ဢၼ်တေလုၵ်ႉၵႂႃႇတၢင်းမိူင်းၶႄႇၶဝ်ႈမႃးၵေႃႈ ၶႄႇပိၵ်ႉထႅင်ႈတၢင်းၼိုင်ႈ ၼင်ႇဝႃႈ ဝႃႉၼႆႉ ၸမ်ဢိုပ်းၶဝ်ႈဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ ၸင်ႇလႆႈဝႃႈ ၵမ်းလိုၼ်းမႃး ဝႃႉဝႃႈ ၽိူဝ်ႇတေယွမ်းဢိုပ်းၶဝ်ႈၼႆႉ တႃႇယွမ်းႁဵတ်းႁူမ်ႇလူမ်ႈပၼ်သိုၵ်းမၢၼ်ႈၼႆႉ ယင်းတေၸၢင်ႈလႆႈဢုပ်ႉပိူင်ႇၽွင်းငမ်းဝၢၼ်ႈမိူင်းၵႂႃႇ ၸူဝ်ႈၵႅပ်ႉၸူဝ်ႈၵမ်းဢိူဝ်ႈ။ ဝႃႉၵေႃႈ တိုဝ်ႉတၢင်းၶၢဝ်းယၢမ်းလီၼႆႉသေလႄႈ ႁဵတ်းၶွၼ်ႉတဝ်ႉမၢၼ်ႈပဵၼ်သင်၊ ယႃႇႁႂ်ႈမၢၼ်ႈမႃးပေႉၵိၼ်ၵေႃႈပေႃး ၼႃႇ၊ ႁဵတ်းၶွၼ်ႉတဝ်ႉၶႄႇပဵၼ်သင်၊ ယႃႇႁႂ်ႈၶႄႇၼႆႉ ပိၵ်ႉပႅတ်ႈမၢၵ်ႇၶဝ်ႈတဝ်ႈၼမ်ႉၵေႃႈပေႃး။ မိူဝ်ႈလဵဝ်ၼႆႉ ဝႃႉၼႆႉယွမ်း။ လိူဝ်ၼၼ်ႉၵေႃႈ ဝႃႉၼႆႉ တေၸိူင်ႉၼႆ လၢႆးလႆႈၶွင်ဝႃႉၼၼ်ႉ မီးသင်ၼႆ ဢၼ်ထုၵ်ႇတွင်ႈၸွမ်းပၵ်းပိူင်မၢႆမီႈၸိုင်ႈမိူင်းၵေႃႈ ဝႃႉႁဵတ်းဝႆႉတင်းၼမ်ၶႃႈ။ ဢၼ်ပဵၼ်ၵုမ်ႇပၼီႇမၼ်း ႁူမ်ႈမိုဝ်းတင်းသိုၵ်းမၢၼ်ႈ ႁူမ်ႈမိုဝ်းတင်းမိူင်းၶႄႇ။ ၵမ်းၼႆႉ ဢၼ်ဢမ်ႇထုၵ်ႇတွင်ႈမၢၼ်ႇမႅၼ်ႈၸွမ်းပၵ်းပိူင်မၢႆမီႈၸိုင်ႈမိူင်း ဝႃႉႁဵတ်းဢီႈသင်လႃႇၼႆ ၼိုင်ႈၼႆႉ ဝႃႉႁဵတ်းယႃႈ၊ သွင်ၼႆႉ ဝႃႉဢဝ်ႁူမ်ႇလူမ်ႈၵႅင်ႉၶေႃးသဵၼ်ႇတိူဝ်ႇ။ ၵမ်းၼႆႉ မီးၽႂ်ဝႃႈသင်တင်းဝႃႉၶႃႈၼႆ ဢမ်ႇမီးၽႂ်ဝႃႈသင်။ ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈဝႃႉၼၼ်ႉ ၽဵဝ်ႈပႅတ်ႈၼႂ်းပိုၼ်ႉတီႈၶွင်ဝႃႉၵုမ်းၵမ်ဢႃႈ။ ဢၼ်ဝႃႉၵုမ်းၵမ် တီႈဢၼ်မီးၸိုဝ်ႈမီးသဵင် မိူၼ်ၸိူင်ႉၼင်ႇ ပၢင်သၢင်းၶဝ် မၢၵ်ႇမၢင်ၼႃးၽၢၼ်းၶဝ်ၸိူဝ်းၼႆႉ မိူင်းပွၵ်ႉမိူင်းၽႅၼ်ၶဝ်ၸိူဝ်းၼႆႉၼႃႇ ဝႃႉလိုပ်ႈပႅတ်ႈၵႅင်ႉၶေႃးသဵၼ်ႇတိူဝ်ႇ ဢဝ်မႃးပွႆႇတီႈလႂ်ၼႆ ဢဝ်မႃးပွႆႇပၼ် SSPP ပႃႇတီႇမႂ်ႇသုင်ၸိုင်ႈတႆးဝၢၼ်ႈႁႆး ဢဝ်ႁူမ်ႇလူမ်ႈပၼ်။ မိူဝ်ႈလဵဝ်မီးဝႆႉယူႇတီႈဝၢၼ်ႈၵုင်းမူင်း ဝၢၼ်ႈတူင်ႈမူင်း ဝၢၼ်ႈတူၼ်ႈမူင်း ၼႃႇ ယူႇဝႆႉတီႈဝၢၼ်ႈတူၼ်ႈမူင်း။ မိူဝ်ႈလဵဝ်ၼႆႉ ၵႅင်ႉၶေႃးသဵၼ်ႇတိူဝ်ႇ ႁဵတ်းႁိူၼ်းဝႆႉယူႇၼႂ်းထိူၼ်ႇၼႂ်းပႃႇဝႃႈၼၼ်လႄႈၼႃႇ။ မီးသိုၵ်းဝႃႉလႄႈ သိုၵ်းဝၢၼ်ႈႁႆး ဢဝ်ႁူမ်ႇလူမ်ႈ မီးယူႇဝႆႉတီႈမိူင်းၵိုင်ၶႃႈၼႃႇ ၼႂ်းၸႄႈတွၼ်ႈမိူင်းၵိုင် ၼႂ်းၸႄႈဝဵင်းမိူင်းၵိုင်ၶႃႈ ၸႄႈဝဵင်းမိူင်းၵိုင်။ ယွၼ်ႉဝႃႈ ႁဝ်းၶႃႈမႃးတူၺ်းလႄႈၼႆႉ လၢႆးလႆႈငိုၼ်းဢႃႈ ပေႃးမီးငိုၼ်းၵေႃႈမီးၵွင်ႈဢႃႈ ပေႃးမီးၵွင်ႈမႃးၵေႃႈ မီးၵူၼ်းဢႃႈ။ ၵေႃႈလႆႈ ပေႃးမီးၵူၼ်းၵေႃႈ မီးၼႃႈတီႈၼႃႈလိၼ်ဢႃႈ။ ၸင်ႇလႆႈဝႃႈ ဝၢၼ်ႈႁႆးယွမ်းႁဵတ်းၵူႈမဵဝ်း တီႈဢၼ်ဝႃႉၶႂ်ႈလႆႈ၊ ဝၢၼ်ႈႁႆးယွမ်းႁဵတ်းၵူႈမဵဝ်း တီႈဢၼ်ၶႄႇၶႂ်ႈပဵၼ်၊ ဝၢၼ်ႈႁႆးယွမ်းႁဵတ်းၵူႈမဵဝ်း တီႈဢၼ်မၢၼ်ႈၶႂ်ႈဢဝ်။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ တႃႇတႆးတေၽွမ်ႉၵၼ် ဢၼ်ဝႃႈၼၼ်ႉ ယၢပ်ႇတႄႉတႄႉၶႃႈ။ ၵမ်းၼႆႉ ပေႃးဝႃႈ ဝၢၼ်ႈႁႆးယွမ်းႁဵတ်းၼင်ႇဢၼ်ဝႃႉၶႂ်ႈပဵၼ်၊ ဝၢၼ်ႈႁႆးယွမ်းႁဵတ်းၼင်ႇဢၼ်ၶႄႇၶႂ်ႈပဵၼ်၊ ဝၢၼ်ႈႁႆးယွမ်းႁဵတ်းၼင်ႇဢၼ်မၢၼ်ႈၶႂ်ႈပဵၼ်ၼႆ RCSS လူးဢမ်ႇႁဵတ်းႁႃႉၼႆ RCSS ၵေႃႈ ၵႃႈလႆႈႁဵတ်းၶႃႈ ၵမ်းၼႆႉၼႃႇ။ မၢၼ်ႈဝႃႈ ႁဝ်းဢမ်ႇလူဝ်ႇတိုၵ်းၵၼ်၊ ၼႂ်းပိုၼ်ႉတီႈၸိူဝ်းၼႆႉၵေႃႈ သူၵႂႃႇၵႂႃႇမႃးမႃးလႆႈဢႃႈ။ ပေႃးတေၵႂႃႇၵေႃႈ ႁဝ်းလၢတ်ႈၼႄသူ၊ ပေႃးသူတေမႃးၵေႃႈ လၢတ်ႈၼႄႁဝ်းဢေႃႈ။ RCSS ၵေႃႈ ၵႃႈလႆႈႁဵတ်းၸွမ်းဢႃႈ ယွၼ်ႉမႃး ပေႃးဢမ်ႇႁဵတ်းၸွမ်းၵေႃႈ မၢၼ်ႈတေပွႆႇဝႃႉ ပွႆႇဝၢၼ်ႈႁႆးမၢင်မၼ်း တီႈၼႆႈၼႃႇ မၼ်းၵေႃႈ ဢမ်ႇၸၢင်ႈႁိုဝ်ၶႃႈၼႃႇ။ RCSS ၵေႃႈ ဢၼ်ၶႄႇၶႂ်ႈပဵၼ် RCSS ၵေႃႈ ဢမ်ႇၸၢင်ႈႁၢမ်ႈၶႃႈ။ ဢၼ်မၢၼ်ႈၶႂ်ႈပဵၼ် RCSS ၵေႃႈ ဢမ်ႇၸၢင်ႈႁၢမ်ႈၶႃႈၼႃႇ။ ဢၼ်ဝႃႉၶႂ်ႈပဵၼ်ၵေႃႈ RCSS ဢမ်ႇၸၢင်ႈႁၢမ်ႈတႄႉတႄႉၶႃႈၼႃႇ။ ၼႆႉမၼ်း ပေႃးႁၢမ်ႈမႃး ၺႃးပၢင်တိုၵ်းၶႃႈ။ တၢင်ႇဝႃႈ ၵမ်းလိုၼ်းမႃးၼႆႉ ဢမ်ႇမီးတပ်ႉသိုၵ်းတႆးၸုမ်းလႂ် တႃႇတေႁတ်းၽဵဝ်ႈသိုၵ်းမၢၼ်ႈ။ ပေႃးၸုမ်းလႂ်ၵေႃႈ ၽဵဝ်ႈၸုမ်းၼၼ်ႉၵႂႃႇဢႃႈ။ ယွၼ်ႉပိူဝ်ႈဝႃႈ မၢၼ်ႈၼႆႉ လဵင်ႉဝႆႉ တူဝ်တၢႆတူဝ်တႅၼ်းၶွင်မၼ်းၼႃႇ ၼႃႇ။ မိူဝ်ႈလဵဝ်ၼႆႉ ပေႃးဝႃႈ လူဝ်ႇၵႂႃႇတိုၵ်းယၢင်းလႅင်ဝႃႈ လူဝ်ႇၵႂႃႇတိုၵ်းတၢင်းၼၼ်ႉတၢင်းၼႆႉဝႃႈၼႆ ၼႂ်းၼႃႈတီႈၶွင်ႇသီႇဢဝ်ၶိုၼ်းၸိုင်ႈတႆးၼၼ်ႉ သိုၵ်းမၢၼ်ႈၵေႃႈယူႇဝႆႉ သိုၵ်းတႆးၵေႃႈယူႇဝႆႉ ၽွင်ႈမၢင်ပိုၼ်ႉတီႈ။ ပေႃးတေတႄႉတႄႉမႃးၼႆ ၽႅၼ်ၵၢၼ်ၶွင်ႇသီႇဢဝ်ၶိုၼ်းၸိုင်ႈတႆးၼႆႉ မၼ်းတေဝူၼ်ႉဝႃႈ ပေႃးဝႃႈ သၢမ်ၸုမ်းပီႈၼွင်ႉၼႆႉ ဢမ်ႇတႅၵ်ႇၵၼ်၊ သၢမ်ၸုမ်းပီႈၼွင်ႉၼႆႉ ဢမ်ႇယွမ်းပဵၼ်ၶိူင်ႈမိုဝ်းၶႄႇ၊ မိူဝ်ႈၼၼ်ႉၼႆႉ ပွႆႇႁႂ်ႈၶဝ်ၽဵဝ်ႈသိုၵ်းမၢၼ်ႈတဵမ်တီႈ ႁဝ်းၸင်ႇၵွႆႈၶိုၼ်း လိုပ်ႈလမ်းၸွမ်းႁွႆးလင်ၼႆ ဝၢင်းၽႅၼ်ၸိူင်ႉၼၼ်ၶႃႈ။ ႁဵတ်းၵႂႃႇႁဵတ်းမႃး သၢမ်ၸုမ်းပီႈၼွင်ႉၼၼ်ႉ သွင်ပီႈၼွင်ႉၼၼ်ႉ ၵိုတ်းၵႂႃႇ ၼႃႇ။ ၵူၺ်းၵႃႈ ယၢၵ်ႈၶႆႇၼႂ်းမိူင်း ယၢၵ်ႈၶႆႇၼႆႉ ဢမ်ႇၵိုတ်း၊ ယၢၵ်ႈၶႆႇၼႂ်းမိူင်းတႆး တေၵိုတ်းၵႂႃႇယဝ်ႉ။ ၵမ်းၼႆႉ ၵိုတ်းဝႆႉ TNLA ၸုမ်းလဵဝ်ၶႃႈ ၵမ်းၼႆႉၼႃႇ။ TNLA ၸုမ်းလဵဝ်ၼၼ်ႉ မၼ်းတေတေႃႇသူႈလႆႈထႅင်ႈၵႃႈႁိုဝ်။ ပေႃးဝႃႈၵိုတ်း TNLA ၸုမ်းလဵဝ် ပေႃးၼႆၸိုင် ၶႃႈယုမ်ႇယမ်ဝႃႈ TNLA ၵေႃႈ တိုၼ်းတေလႆႈၵိုတ်းၶိုၼ်းၵူၺ်း။ ပေႃးဢမ်ႇၵိုတ်း ပေႃးၼႆၸိုင် ၼႃႈတီႈ TNLA ၸိူဝ်းၼၼ်ႉ ဢဝ်ၵူဝ်းၵၢင်ႉၶဝ်ႈမႃးယူႇ ဢဝ်ဝႃႉၶဝ်ႈမႃးယူႇ ၵမ်းၼႆႉ ဢဝ်မၢၼ်ႈၶဝ်ႈမႃးယူႇ ဢၼ်တေတိုၵ်း ဢၼ်တေလႆႈတိုၵ်းတၢင်းလဵဝ်ၵူၺ်း ၵူၺ်းၵႃႈ တေလႆႈသုတ်ႉပၼ်ဝႃႉ တေလႆႈသုတ်ႉပၼ်ၵူဝ်းၵၢင်ႉ။ ပေႃးၵႂႃႇတိုၵ်းၵူဝ်းၵၢင်ႉ ပေႃးၵႂႃႇတိုၵ်းၵူဝ်းၵၢင်ႉ မၢၼ်ႈမၢင်ထႅင်ႈတၢင်း ၵူဝ်းၵၢင်ႉမၢင်ထႅင်ႈတၢင်း ပလွင်ၸင်ႇၵွႆၶႃႈ ၼႃႇ။ ၵမ်းၼႆႉ ပေႃးၵႂႃႇၶႅင်ႈတေႃႇဝႃႉ ဝႃႉဢမ်ႇၸွႆႈၵေႃႈ လႆႈၶႅၼ်းၼႃႇ။ ၸင်ႇဝႃႈ TNLA ၵေႃႈ ဢိုၼ်ဢမ်ႇလႆႈ ၶၢႆႉဢမ်ႇဢွၵ်ႇ ၼႂ်းၶၢဝ်းယၢမ်းမိူဝ်ႈလဵဝ် ၼႃႇ။ ႁဵတ်းၵႆႇမႄႈၶႅၼ်ၶႆႇၵေႃႈ ႁဵတ်းၵႆႇမႄႈၶႅၼ်လုၵ်ႈၵေႃႈ ၵမ်းၼႆႉ ၼႃႇ။ တၢင်းပုၼ်ႉၵေႃႈ ႁင်းၵဝ် တၢင်းၼႆႉၵေႃႈ ႁင်းၵဝ် တီႈပုၼ်ႉၵေႃႈ ႁင်းၵဝ်။ ၵူၺ်းၵႃႈ ၵမ်းလိုၼ်းသုတ်းမႃးၼႆႉ တေလႆႈၼမ်ႉသၼ်ႇၶိုၼ်းမိူၼ်ၵဝ်ႇၵူၺ်း ၼႃႇ။ တေလႆႈၶိုၼ်းၼမ်ႉသၼ်ႇၼႂ်းဝၢၼ်ႈတူင်ႈဢႃႉ ၼႃႇ။ ၸင်ႇလႆႈဝႃႈ TNLA တေလိူၵ်ႈယူႇႁႃႉ။ ၼႂ်းမိူဝ်ႈၸႂ်ႉၶၢဝ်းယၢမ်းပၢင်တိုၵ်းမႃးၼႆႉ ၶၢဝ်းတၢင်းၼပ်ႉႁူဝ်ပီမၼ်း ၵမ်းလိုၼ်းမႃး တေလႆႈၼမ်ႉသၼ်ႇၵူၺ်း။ ပေႃးဢၢၼ်းဢဝ်ၼမ်ႉသၼ်ႇၵူၺ်း သမ်ႉတေလႆႈသုမ်းၵူၼ်းမွၵ်ႈၵႃႈၼႃႈႁဵတ်းသင်။ TNLA တေမီးတၢင်းလိူၵ်ႈသွင်တၢင်းၵူၺ်း။ ၼိုင်ႈ ယွမ်းဝၢႆႇပၢၵ်ႇၵွင်ႈၸူးၵူဝ်းၵၢင်ႉၶဝ်ၶိုၼ်းၼႆ။ သွင် ႁူမ်ႈတင်းၶၢင် KIA လႄႈတင်း PDF ၶဝ်သေလႄႈ သၢၼ်ၶတ်းတေႃႇမိူင်းၶႄႇၶိုၼ်းၼႆႉ သဵၼ်ႈတၢင်းထီႇၼႆႉ မီးတၢင်းလိူၵ်ႈယူႇသွင်တၢင်းၶႃႈၼႃႇ။ ၵမ်းၼၼ်ႉၵေႃႈ TNLA တင်း RCSS ၼႆႉ ၶိုၼ်းယိပ်းမိုဝ်းၵၼ်ၶိုၼ်းၼႆႉ ဢၼ်ၼၼ်ႉပဵၼ်လႆႈ ႁဝ်းဢမ်ႇဝႃႈ။ ယွၼ်ႉပိူဝ်ႈသင်ၼႆ ၵၢၼ်မိူင်းၼႆႉ ပဵၼ်လႆႈၵူႈမဵဝ်းၶႃႈၼႃႇ။ ယွၼ်ႉပိူဝ်ႈဝၢၼ်ႈႁႆးလႄႈ ဝၢၼ်ႈႁႆးၼႆႉ ၸိူင်ႉမႃးၵေႃႈယဝ်ႉ မၼ်းတိုၼ်းပဵၼ်ၶႆႇႁၢမ်ႈဝႃႉ ဝႃႉပႆၵႂႃႇတၢင်းလႂ်ၵေႃႈ ဝၢၼ်ႈႁႆးလႅၼ်ႈၸွမ်း မၢႆထိုင်ၵူၼ်းဝၢၼ်ႈႁႆးၶႃႈၼႃႇ မၢႆထိုင်ၽူႈၼမ်းဝၢၼ်ႈႁႆးဢႃႉ မၢႆထိုင်ၽူႈၼမ်း SSPP ဢႃႉ။ ၽူႈၼမ်း SSPP ၼၼ်ႉ မိူၼ်ၶႆႇႁၢမ်ႈဝႃႉၵေႃႈ ဝႃႉပႆၵႂႃႇတၢင်းလႂ်ၵေႃႈ မၼ်းတေႁွႆႈၸွမ်းလွင်ႈၶႃမၼ်းၵႂႃႇတင်းမူတ်းၼၼ်ႉၼႃႇ။ ႁႂ်ႈပေႃးၸၢင်ႈတိုၵ်းမၢၼ်ႈ မၼ်းတိုၼ်းတိုၵ်းၼႃႇ၊ ပေႃးတိုၵ်းတႆး မၼ်းတေတိုၵ်းဢႃႉ၊ ပေႃးတိုၵ်းထီႇၼႆႉ မၼ်းတေတိုၵ်းဢႃႉ၊ ပေႃးလႆႈတိုၵ်းၶၢင် မၼ်းတေတိုၵ်းဢႃႉ။ ၵူၺ်းၵႃႈ ပေႃးတိုၵ်းမၢၼ်ႈလႆႈ မၼ်းတိုၵ်း။ ယွၼ်ႉပိူဝ်ႈသင် မၢၼ်ႈလႄႈဝႃႉၼႆႉ ႁဵတ်းၵေႃႉၵၼ်ဝႆႉ။ တႄႉဝႃႈ SSPP ၼၼ်ႉ မၼ်းမီးၸိုဝ်ႈမၼ်းၵေႃႈဝႃႈ တပ်ႉသိုၵ်းလုၵ်ႉၽိုၼ်ႉဝႃႈ မၼ်းမီးၸိုဝ်ႈမၼ်းၵေႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆ လွင်ႈဝႃႈ ၵမ်းလိုၼ်းသုတ်းမႃးၼႆႉ TNLA ၵေႃႈ ဢိုတ်းဢမ်ႇလႆႈ ၶၢႆႉဢမ်ႇဢွၵ်ႇၼႃႇ။ ပေႃးတေတိုင်ႈၼႃႈသၢၼ်ၶတ်းတေႃႇၶႄႇ တိုၼ်းတေလႆႈမၢင်ႇၵဝ်ႈၵၢင်ႉလႄႈ မၢင်ႇဝၢၼ်ႈႁႆးၼႃႇ။ တိုၼ်းတေလႆႈမၢင်ႇၼႆႉ ပေႃးဝႃႈသၢၼ်ၶတ်းတေႃႇၶႄႇ ပေႃးဝႃႈဢမ်ႇႁဵတ်းၸွမ်း ပေႃးဝႃႈၶႄႇၸႂ်ႉၵိုတ်း ဢမ်ႇၵိုတ်းၼႃႇ။ ယွၼ်ႉပိူဝ်ႈၶႄႇၼႆႉ တေပွႆႇဝႃႉၶဝ်ႈယူႇပိုၼ်ႉတီႈ TNLA၊ တေပွႆႇၵဝ်ႈၵၢင်ႉၶဝ်ႈယူႇပိုၼ်ႉတီႈ TNLA၊ တေပွႆႇသိုၵ်းမၢၼ်ႈၶဝ်ႈယူႇၼႂ်းပိုၼ်ႉတီႈ TNLA၊ TNLA ၼႆႉ တေၶဝ်ယွမ်းႁပ်ႉမိုဝ်းတိုၵ်းၵူႈၽၢႆႇ မၼ်းပဵၼ်ၵႂၢမ်းလႆႈ။ မၼ်းတေလႆႈဝၢႆႇၼႃႈထႅင်ႈၽၢႆႇၼိုင်ႈ၊ ပေႃးဝၢႆႇၼႃႈၶဝ်ႈထႅင်ႈၽၢႆႇၼိုင်ႈ တေလႆႈၵွင်ႈလင်ပၼ်ထႅင်ႈၽၢႆႇၼိုင်ႈဢႃႉ။ ဢၼ်ၼႆႉ ငဝ်းလၢႆး TNLA။ ပေႃးဝႃႈ ငဝ်းလၢႆး TNLA လႄႈ ငဝ်းလၢႆး RCSS ၼႆႉ ၶိုၼ်းမႃးတူၵ်းယူႇၼႂ်းလွၵ်းလဵဝ်ၼႃႇၶႃႈၼႆႉၼႃႇ။ RCSS ၵေႃႈ တေတိုၵ်းၶိုၼ်းၽၢႆႇၵေႃႈ ဢမ်ႇလႆႈတႄႉတႄႉၼႃႇ။ ပေႃးဝႃႈတိုၵ်းသိုၵ်းမၢၼ်ႈၵေႃႈ မၢၼ်ႈပွႆႇတူဝ်တႅၼ်းမၢင်ႇသႂ်ႇၼႃႇ။ တေၵႂႃႇႁူမ်ႈတၢင်ႇၸုမ်းတၢင်ႇၸိူဝ်း မၢင်ႇၵေႃႈ သမ်ႉၵူဝ်တၢင်ႇၸုမ်းတၢင်ႇၸိူဝ်းတၢင်ႇၶိူဝ်းၸိူဝ်းၼၼ်ႉ ၵိုတ်းပႅတ်ႈၼႃႇ။ ပႆႇၸၢင်ႈမၢင်ႇၶႃႈ၊ ပႆႇၸၢင်ႈမၢင်ႇၶႃႈ။ တႄႉဝႃႈ TNLA ၵေႃႈ လၢႆးၼၼ်ႉၵူၺ်းၼႃႇ။ ပေႃးလႆႈသိုပ်ႇတိုၵ်းသိုၵ်းမၢၼ်ႈၵႂႃႇတိၵ်းတိၵ်းၼႆ ၼႃႈတီႈတၢင်းလင်ၸိူဝ်းၼၼ်ႉ ၵမ်းၵဝ်ႈၵၢင်ႉၶဝ်ႈမႃးဝႃႈ ၶၢင်ၶဝ်ႈမႃးဝႃႈ ၵမ်းၼႆႉဝႃႉၶဝ်ႈမႃးဝႃႈ ဢၼ်တေမၢၼ်ႈၶဝ်ႈမႃးဝႃႈၼႆ ၶဝ်ႈမႃးၵူႈၽၢႆႇ။ ၵမ်းၼႆႉ ဝၢၼ်ႈႁႆးၶဝ်ႈမႃးထႅင်ႈဝႃႈၼႆ ၵႂႃႇတၢင်းၼႃႈတႄႉ တၢင်းလင်ပိူၼ်ႈၵိၼ်ၼႆတႄႉၼႃႇ ၼႃႇ။ မၼ်းမိူၼ်ၼၼ်ၵူၺ်း။ မိူၼ်ၸိူင်ႉ SSPP SSPP ၵေႃႈ ၵႂႃႇတၢင်းၼႃႈတႄႉ ပုၼ်ႈၽွၼ်း SSPP မီးသင် ႁဵတ်းႁိုဝ်ၵေႃႈလႆႈ လူဝ်ႇလႆႈမၢင်ႇ RCSS တႄႉတႄႉၵူၺ်း။ ၵႂႃႇတၢင်းၼႃႈတႄႉတႄႉ ပေႃး RCSS ထွႆၵေႃႈ မၼ်းၵေႃႈလႆႈထွႆဝၢၼ်ႈလႆႈဝၢၼ်ႈ ထွႆဝဵင်းလႆႈဝဵင်း ၵူၺ်းၵႃႈ တၢင်းလင်ပၼ်ပိူၼ်ႈတႄႉတႄႉ ပိူၼ်ႈဢဝ်တႄႉတႄႉ ပိူၼ်ႈယဵပ်ႇႁွႆးတိၼ်မႃးတႄႉတႄႉၼႃႇ။ TNLA SSPP RCSS ငဝ်းလၢႆးလဵဝ်ၵၼ်မူတ်းယဝ်ႉၶဝ်ၼႃႇ။ ၵူၺ်းၵႃႈ တႃႇတေမႃးႁူမ်ႈၵၼ်ၶိုၼ်းၼၼ်ႉ ယၢပ်ႇၼႃႇ။ ထၢမ်ဝႃႈ ဢမ်ႇႁူမ်ႈၵၼ်လႆႈႁႃႉၼႆ ႁဝ်းၶႃႈဢမ်ႇဝႃႈလႆႈၵေႃႈၼႃႇ ၼႂ်းၵၢၼ်မိူင်းတၢင်းၼႃႈ။ ပေႃးဝႃႈ TNLA ယွမ်းၵွင်ႈလင်ပႅတ်ႈ ယွမ်းၵွင်ႈလင်ပႅတ်ႈၵဝ်ႈၵၢင်ႉ ယွမ်းၵွင်ႈလင်ပႅတ်ႈၶႄႇ TNLA မၼ်းတေလႆႈမီးတၢင်းပိုင်ႈထႅင်ႈတၢင်းၼိုင်ႈဢႃႈ။ RCSS ၵေႃႈ တေႃႇၼင်ႇၼၼ်ၼႃႇ မၼ်းၵိုၼ်းတေလႆႈၵွင်ႈလင်ပႅတ်ႈၽၢႆႇလႂ်ၽၢႆႇၼိုင်ႈဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ႁဝ်းၶႃႈမႃးတူၺ်းၼႆႉ ငဝ်းလၢႆးသၢမ်ၽၢႆႇၼႆႉ မိူၼ်ၵၼ်ၼေႃႈ။ ဢၼ်ဢမ်ႇလူဝ်ႇယုင်ႈသင်ၸွမ်းၽႂ် ဢမ်ႇမႃးယုင်ႈၸွမ်းသင်ၼၼ်ႉတႄႉ မီးမိူင်းလႃးၵူၺ်း။ ႁဝ်းၶႃႈမႃးတူၺ်း ငဝ်းလၢႆးၵၢၼ်မိူင်း မိူင်းလႃးၼႆႉ ဢမ်ႇမီးၽႂ်မႃးဝႃႈသင်ၼင်ႇမၼ်းၼႃႇ။ မၢၼ်ႈၵေႃႈႁဵတ်းၵေႃႉဝႆႉ ဝႃႉၵေႃႈႁဵတ်းၵေႃႉဝႆႉ တႆးၵေႃႈႁဵတ်းၵေႃႉဝႆႉ ႁဵတ်းၵေႃႉၵူႈၽၢႆႇ မိူင်းလႃးၼႆႉ ၶႄႇၵေႃႈႁဵတ်းၵေႃႉ။ ၵူၺ်းၵႃႈ မိူင်းလႃးၼႆႉ မၼ်းဢမ်ႇၸႂ်ႈၶႂၢၵ်ႈၼႃႈလီၼႃႈတီႈ မၼ်းဢဝ်တီႈၽွင်းငမ်းတူဝ်ၵဝ်ႇမၼ်းၼႆႉ မွၵ်ႈႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် ၵူၼ်းမိူင်းလႆႈယူႇလီၵိၼ်လီ ဢွၼ်ၵၼ်ႁဵတ်းသိုၵ်းၵူႈႁိူၼ်း မိူင်းလႃးၼႆႉ မွၵ်ႈၼႃႇ။ ၵူၺ်းၵႃႈ မိူင်းလႃးၼႆႉ ၸၼ်ႉမၼ်းတေသုင်လိူဝ်မွၵ်ႈပျီႇတူႉၸိတ်ႉဢိတ်းဢွၼ်ႇၼႆၼႃႇ မၼ်းတေပိူင်ႈၸိူင်ႉၼၼ်။ ပျီႇတူႉၸိတ်ႉၼႆႉတႄႉ မၼ်းတေလႆႈထွမ်ႇမၢၼ်ႈၼႃႇ။ မိူင်းလႃးၼႆႉ မၼ်းတေထွမ်ႇမၢၼ်ႈၵူႈမဵဝ်း။ ၵူၺ်းၵႃႈ ပျီႇတူႉၸိတ်ႉၼႆႉ မၼ်းတေလႆႈထွမ်ႇမၢၼ်ႈၵူႈမဵဝ်းၶႃႈၼႃႇ ပိူင်ႈၸိူင်ႉၼၼ်ၵူၺ်း။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ မိူင်းလႃးၼႆႉ ႁႂ်ႈပေႃးဝႃႈ သူင်ႇႁႅင်းသိုၵ်း ႁႂ်ႈၶႂၢၵ်ႈၼႃႈလီၼႃႈတီႈၼႆႉၵေႃႈ ဢမ်ႇႁဵတ်းတႄႉတႄႉၼႃႇ။ ပိူၼ်ႈတိုၵ်းၵၼ်တၢင်းၼႆႉတၢင်းၼႆႉၵေႃႈ သူင်ႇၵူၼ်းဢွၵ်ႇၵႂႃႇၸွႆႈၼႆၵေႃႈ ဢမ်ႇႁဵတ်းတႄႉတႄႉၼႃႇ။ တႄႇဝႃႈ မၼ်းၵေႃႈ ယိူင်းဢၢၼ်းဢဝ်ပိုၼ်ႉတီႈၼၼ်ႉသေလႄႈ ပဵၼ်ပိုၼ်ႉတီႈဢုပ်ႉပိူင်ႇၽွင်းငမ်းတူဝ်ၵဝ်ႇမၼ်း။ ဢၼ်ၼၼ်ႉပဵၼ်မိူင်းလႃး လဵၼ်ႈၵၢၼ်မိူင်းၵေႃႈ တွၼ်ႈတႃႇမိူင်းလႃးတႄႉ လႆႈဝႃႈ လီဢဝ်ငဝ်းလၢႆးၶွင်မၼ်း မၼ်းဢမ်ႇမီးၽႂ်မႃးႁဵတ်းသင်မၼ်းတႄႉတႄႉၶႃႈၼေႃႈ။ ယွၼ်ႉဝႃႈ မၼ်းယိပ်းမိုဝ်းဝႆႉၵူႈၽၢႆႇဢႃႈ။ ထၢမ်ဝႃႈ သိုၵ်းမၢၼ်ႈယိုတ်းဢႃႇၼႃႇၼႆ မိူင်းလႃးသၢၼ်ၶတ်းယူႇႁႃႉၼႆ မိူင်းလႃးဢမ်ႇသၢၼ်ၶတ်း။ ဢမ်ႇသၢၼ်ၶတ်းသေဢမ်ႇၵႃး မိူင်းလႃးဢမ်ႇပၼ်ပိုၼ်ႉတီႈ မိူင်းလႃးတီႈၵုမ်းၵမ်ၼၼ်ႉ ဢမ်ႇပၼ်ႁႂ်ႈမီးၵူၼ်းၼႄၵၢင်ၸႂ်တေႃႇသိုၵ်းမၢၼ်ႈ၊ ဢမ်ႇပၼ်ႁႂ်ႈမီး PDF ၵိူတ်ႇၶိုၼ်ႈၼႂ်းပိုၼ်ႉတီႈမိူင်းလႃး။ ၸုမ်းလႂ်သေဢမ်ႇဝႃႈ ပေႃးတေႃႇသူႈသိုၵ်းမၢၼ်ႈၼၼ်ႉ မိူင်းလႃးဢမ်ႇပၼ်ပိုၼ်ႉတီႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ မၢၼ်ႈၵေႃႈဢမ်ႇဝႃႈသင်တင်းမိူင်းလႃး။ ၶႄႇၵေႃႈ ၶႄႇတႄႉ ထၢမ်ဝႃႈ ၸင်ႇဝႃႈတင်းမိူင်းလႃး ၶႄႇဝႃႈၶႃႈၼႃႇ။ ၶႄႇၼႆႉ ပိၵ်ႉပၢႆးမၢၵ်ႈမီးၼႃႇ။ မၢၼ်ႈၼႆႉ ထွင်ႇပိၵ်ႉၶႃႈ ၵေႃႈပိၵ်ႉၵႂႃႇယဝ်ႉမႃး ယႃႇပေႁႂ်ႈမိူင်းလႃးၶဝ်ႈယုင်ႈၸွမ်းလႄႈ လွၵ်ႇယွၵ်ႇမိူင်းလႃး မွၵ်ႈၵႃႈၼၼ်ႉၵူၺ်းၼႃႇ။ ဢၼ်ၼႆႉ မိူင်းလႃးလဵၼ်ႈၵၢၼ်မိူင်းထႅင်ႈမဵဝ်းၼိုင်ႈၶႃႈၼႃႇ။ ႁဝ်းၶႃႈမႃးတူၺ်းလႄႈၼႆႉ RCSS ၼႆႉ မိူဝ်ႈလဵဝ်ၼႆႉ မၼ်းၵေႃႈ PDF ၵေႃႈ မၼ်းၵေႃႈ ဢမ်ႇပႆႇႁဵတ်းၵေႃႉတႄႉတႄႉ။ မိူၼ်ၸိူင်ႉၼင်ႇ ဢူၺ်းလီၵၼ် ဢၼ်ယၢမ်ႈယူႇၸွမ်းၵၼ် ယၢမ်ႈလူင်းလၢႆးမိုဝ်းၸွမ်းၵၼ် ၸိူဝ်းၼၼ်ႉၵေႃႈ မၼ်းၵေႃႈ ဢမ်ႇၸႂ်ႈႁဵတ်းၵေႃႉတႄႉတႄႉ ဢမ်ႇၼႄၼႃႈၼႄတႃတႄႉတႄႉ။ ထၢမ်ဝႃႈ လပ်ႉလင်ၸွင်ႇမီးႁႃႉၼႆ ၶႃႈယုမ်ႇယမ်ဝႃႈ ၵၢၼ်မိူင်းၼႆႉ မၼ်းတိုၼ်းမီးယူႇ လပ်ႉလင် တေႃႇၼႃႈပဵၼ်မဵဝ်း လပ်ႉလင်ပဵၼ်မဵဝ်း ၼၼ်ႉပဵၼ်သၽႃႇဝၵၢၼ်မိူင်းႁဝ်းၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းၼႂ်းငဝ်းလၢႆးၵၢၼ်မိူင်းႁဝ်းၶႃႈၼႃႇၼႆႉ ထၢမ်ဝႃႈ RCSS လုၵ်ႉၶိုၼ်ႈတိုၵ်းလႄႈၼႆ ပေႃးပၢႆးဝူၼ်ႉသုၼ်ႇတူဝ်ဝႃႈ သုၼ်ႇတူဝ်ၶႃႈဝႃႈ ၶၢဝ်းယၢမ်းၼႆႉ RCSS ဢမ်ႇလူဝ်ႇတိုၵ်း၊ RCSS လူဝ်ႇႁွမ်ႁႅင်း လူဝ်ႇမီးၶိူင်ႈၵွင်ႈၵၢင်ႇၶိုတ်းၵၢပ်ႈ။ လူဝ်ႇမီးတရူၼ်းၼမ်ၼမ်။ ဢၼ်ၼႆႉၵေႃႈ ဢၼ်ၶႃႈမုင်ႈမွင်း ႁႂ်ႈပေႃးဝႃႈ ႁႂ်ႈ RCSS လုၵ်ႉၶိုၼ်ႈတိုၵ်းၵၼ်ၼႆ ႁဝ်းၶႃႈႁၼ်ယူႇတၢင်းၼႃႈယဝ်ႉ။ ပေႃးလုၵ်ႉၶိုၼ်ႈတိုၵ်းၼႆၼႆႉ ပိုၼ်ႉတီႈဢၼ်ၵတ်းယဵၼ်ဢဝ် ၸိူဝ်းၼၼ်ႉ ၵူၼ်းမိူင်းလႆႈမီးတိုဝ်ႉတၢင်း ၶၢဝ်းယၢမ်းႁႃၵိၼ်ၼၼ်ႉၼႆႉ မၼ်းတေယၢပ်ႇဢႃႈၼႃႇ။ ၼိုင်ႈတိုၵ်းတီႈၵေႃႈ လႆႈထွႆတီႈၼႆႈ RCSS ၼႆႉ ယွၼ်ႉပိူဝ်ႈသင်ၼႆ မၼ်းမီးတူဝ်တႅၼ်းမၢၼ်ႈ မၼ်းမီးတူဝ်တႅၼ်းၶႄႇ ၽွမ်ႉတႃႇတေမေႇၼႃႈလိၼ် ၶႂၢၵ်ႈၼႃႈလိၼ်မႃးတီႈလဵဝ်။ တိုၵ်းတီႈၵေႃႈ လႆႈထွႆတီႈလဵဝ် တိုၵ်းၵႂႃႇတႃႇတေပေႉၼႆႉ ပႆႇမီးၶႃႈၼႃႇ။ ယွၼ်ႉပိူဝ်ႈၼႆ သင်ဝႃႈမၼ်းတိုၵ်းၵႂႃႇ မၢၼ်ႈၸွႆႈပဵၼ်ထႅင်ႈမဵဝ်း တႃႇမၢၼ်ႈတေၸွႆႈမီးၶႃႈလႄႈၼႃႇ။ သင်ဝႃႈမၼ်းတိုၵ်းၵႂႃႇ ႁူမ်ႈမၼ်းတင်း PDF ၼႆႉ ပဵၼ်ထႅင်ႈမဵဝ်း။ ၵူၺ်းၵႃႈ မိူဝ်ႈလဵဝ်ၼႆႉ PDF ၵေႃႈ ပႆႇၸၢင်ႈႁူမ်ႈၶႃႈ။ ယွၼ်ႉပိူဝ်ႈ တူၺ်းငဝ်းလၢႆး PDF ၵေႃႈ ပႆႇပဵၼ်ၵႃႉပဵၼ်ငႃႉတႄႉတႄႉၼႃႇ။ တေလႆႈတူၺ်းၵႂႃႇထႅင်ႈၶၢဝ်းယၢဝ်းဢိတ်းၼိုင်ႈၵွၼ်ႇ။ သင်ဝႃႈ ပေႃးထိုင်ၵမ်းလိုၼ်းသုတ်းတႄႉတႄႉတႄႉ တေလႆႈႁူမ်ႈၽၢႆႇလႂ် ဢၼ်ဝႃႈၼၼ်ႉတႄႉၵေႃႈ ၶၢဝ်းယၢမ်းမၼ်းတေတႅပ်းတတ်းပၼ်ၶိုၼ်းယူႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်း မိူင်းႁဝ်းၶႃႈ ဢၼ်ပဵၼ်ယူႇၼႂ်းၶၢဝ်းယၢမ်းမိူဝ်ႈလဵဝ်ၼၼ်ႉၼႆႉ မၼ်းတိုၵ်ႉပဵၼ်ဢၼ်သုၵ်ႉသၵ်ႉယုင်ႈယၢင်ႈတႄႉတႄႉၶႃႈ။ ပေႃးဝႃႈ ဢၼ်ပဵၼ်ဢူၺ်းလီၵၼ် ယၢမ်ႈတေႃႇသူႈၸွမ်းၵၼ် ၵိၼ်လိပ်းၵိၼ်သုၵ်းၵၼ်မႃးၼႆႉ ၵမ်းလိုၼ်းမႃးၵိုတ်းပႅတ်ႈၵၼ် ဝၼ်းတၢင်းၼႃႈ ၸွင်ႇတေၸၢင်ႈၸႂ်ယႂ်ႇၵၼ်လႆႈၶိုၼ်းၶႃႈ။ ထၢမ်ဝႃႈ ၵူဝ်းၵၢင်ႉလႆႈၶိုၼ်းတိုၵ်းသိုၵ်းမၢၼ်ႈၼၼ်ႉၼႆႉ ယုမ်ႇယမ်ဝႃႈ တိုၼ်းလႆႈတိုၵ်းသိုၵ်းမၢၼ်ႈၶိုၼ်းၶႃႈ။ ပေႃးဝႃႈမၢၼ်ႈမီးႁႅင်းမိူဝ်ႈလႂ် မိူဝ်ႈလဵဝ်တႄႉ သိုၵ်းမၢၼ်ႈၼႆႉ ပေႃးမၼ်းတိုၵ်းယွမ်း ႁဵတ်းၸွမ်းၶႄႇ မိူဝ်ႈလဵဝ်ၼႆႉ ၶႄႇတႄႉ မၼ်းလၢတ်ႈဝႃႈႁိုဝ်လႃႇၼႆ ၶႄႇတႃၽီၶဝ်တႄႉ ၶဝ်ၵေႃႈလၢတ်ႈဝႃႈ ၼႂ်းၶၢဝ်းယၢမ်း ဢၼ်မီးၶေႃႈတူၵ်းလူင်းၵိုတ်းတိုၵ်းတေႃႇၵၼ်ၼႆႉ ၶႄႇတေပၵ်းတႃပႂ်ႉတူၺ်းၵူႈၽၢႆႇ။ ၽႂ်တေပဵၼ်ၽၢႆႇယႃႉၶေႃႈတူၵ်းလူင်းၼႆႉ ၶႄႇမႃးယူႇလႃႈသဵဝ်ႈၼႆႉ မၼ်းဢဝ်ၶေႃႈဢၢင်ႈဢၼ်ၼႆႉၶႃႈ။ ဢဝ်ၶေႃႈဢၢင်ႈဝႃႈ မႃးတူၺ်းထိုင်လွင်ႈငမ်းယဵၼ် ၶေႃႈတူၵ်းလူင်းလႆႈၸႂ်ၵၼ် တင်းၵၢၼ်တိုၵ်းၵၢၼ်သိုၵ်းၼၼ်ႉ ၶႄႇဢဝ်ၶေႃႈဢၢင်ႈဢၼ်ၼႆႉသေမႃးၶႃႈ။ မိူဝ်ႈလဵဝ်ၼႆႉ ၶႄႇတႃၽီၼႆႉ ယူႇဝႆႉလႃႈသဵဝ်ႈၶႃႈ။ ၼႃႇ ၶႄႇတႃၽီ ၽူႈမီးဢႃႇၼႃႇၶဝ်ၼၼ်ႉ ယူႇဝႆႉလႃႈသဵဝ်ႈ။ ၵႃႈၼႆႉ ဝႃႉဝႃႈႁိုဝ်လႃႇ၊ ဝႃႉၵေႃႈလၢတ်ႈဝႃႈ ဢၼ်ႁဝ်းမႃးၼႆႉ ႁဝ်းမႃးတွၼ်ႈတႃႇတေႁူမ်ႇလူမ်ႈၵူၼ်းၸၢဝ်းၶိူဝ်းဝႃႉလႄႈ ပၢႆးမၢၵ်ႈမီးဝႃႉၼႂ်းပိုၼ်ႉတီႈ။ ၶႄႇၵေႃႈလွင်ႈတႃႉ ဝႃႉၵေႃႈလွင်ႈတႃႉၼႆႉသေမႃး။ မၢၼ်ႈၵေႃႈ ဢမ်ႇၸၢင်ႈဝႃႈႁိုဝ်တင်းဝႃႉၶႃႈၼႃႇ။ ယွၼ်ႉပိူဝ်ႈၼႆ ဝႃႉၼႆႉ မၼ်းပဵၼ်ၵၢၵ်ႇသေႃး တႃႇတေၵႄႈၶႆပၼ်ႁႃမိူင်းႁဝ်းၶႃႈၼႆႉ။ ပေႃးဝႃႈ ဝႃႉလႄႈမၢၼ်ႈတိုၵ်းၵၼ်ၼႆ တေႃႇႁႂ်ႈၸုမ်းလႂ်ၵေႃႈ တိုၵ်းၵေႃႈလႆႈၵိုတ်းၶိုၼ်းတီႈလဵဝ် ယွၼ်ႉပိူဝ်ႈႁႅင်းမၼ်းပဵင်းပေႃးၼႃႇ။ ၸုမ်းယိပ်းၵွင်ႈၵၢင်ႇ ဢၼ်ငိုၼ်းၼမ်လိူဝ်ပိူၼ်ႈ ဢၼ်ၵွင်ႈၼမ်လိူဝ်ပိူၼ်ႈ ဢၼ်ၵူၼ်းၼမ်လိူဝ်ပိူၼ်ႈၼႆႉ မၼ်းပဵၼ်ၸုမ်းဝႃႉ။ ဢၼ်မီးမႁႃႇဢຳၼၢတ်ႈယူႇတၢင်းလင်သေလႄႈ ၼုၼ်လင်ပၼ်ႁႅင်းယူႇၼၼ်ႉ မၼ်းပဵၼ်ဝႃႉ UWSA။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸူဝ်ႈၵႃႈဝႃႉ ပႆႇၶဝ်ႈပၢင်တိုၵ်းၼႆႉ မၼ်းၵၢၵ်ႇသေႃးမၼ်းၼၼ်ႉ ယူႇတီႈဝႃႉ မၼ်းၸင်ႇၶဝ်ႈဝႃႈၼႃႇ။ တေႃႇႁႂ်ႈဝၢၼ်ႈႁႆးၵႂႃႇယိုဝ်းၵေႃႈ ၵမ်းလိုၼ်းလႆႈၶိုၼ်းၵိုတ်းၶိုၼ်းၵူၺ်း၊ လွႆတႆးလႅင်းၵႂႃႇယိုဝ်းၵေႃႈ လွႆတႆးလႅင်းလႆႈၵိုတ်းၶိုၼ်းၵူၺ်း၊ TNLA ၵႂႃႇယိုဝ်းၵေႃႈ TNLA ၵေႃႈလႆႈၶိုၼ်းၵိုတ်းၵူၺ်း။ ၵမ်းလိုၼ်းမႃး ၵူဝ်းၵၢင်ႉၵႂႃႇယိုဝ်းၵေႃႈ ႁဝ်းၶႃႈၵေႃႈႁၼ်ၼႃႇ ၵူဝ်းၵၢင်ႉၵေႃႈလႆႈၵိုတ်းၶိုၼ်းၵူၺ်း။ ယွၼ်ႉဝႃႈ ဝႃႉၼႆႉ ဢမ်ႇယွမ်းဢဝ်တူဝ်မၼ်းၶဝ်ႈလႅၵ်ႈ ဢမ်ႇယွမ်းဢဝ်တူဝ်မၼ်းၶဝ်ႈတိုၵ်းၶႃႈၼႃႇ။ ဢၼ်ႁဝ်းၶႃႈမႃးတူၺ်းငဝ်းလၢႆးၵၢၼ်မိူင်းၶဝ်ဝႃႈ ၵူၺ်းၵႃႈ ၶၢဝ်းယၢဝ်းတၢင်းၼႃႈၼၼ်ႉ ႁဝ်းၶႃႈတေလႆႈတူၺ်းၵႂႃႇထႅင်ႈဝႃႈ မၢၼ်ႈၼႆႉ မၼ်းတေယွမ်းႁဵတ်းၸွမ်းၼင်ႇၶႄႇၶႂ်ႈပဵၼ်ၵူႈမဵဝ်း သေလႆႈယူႇဢၼ်လႆႈၶၢဝ်းယၢဝ်းယူႇႁႃႉ။ ဢၼ်ၼၼ်ႉ ႁဝ်းၶႃႈတေလႆႈသိုပ်ႇတူၺ်းၵႂႃႇထႅင်ႈတၢင်းၼႃႈ။ မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇတႄႉ ႁဝ်းၶႃႈဢမ်ႇၸၢင်ႈမုင်ႈမွင်း ႁႂ်ႈပေႃးဝႃႈ ဢမေႇရိၵၢၼ်ႇၼႆႉ မႃးယူႇၽၢႆႇလင် ၸုမ်းၼၼ်ႉၶိူဝ်းၼႆႉ ၸွႆႈတႄႉတႄႉၼႆ ႁဝ်းၶႃႈမႃးတူၺ်း ဢမေႇရိၵၢၼ်ႇမိူဝ်ႈလဵဝ်ၼႆႉ တေႃႇၼင်ႇဢူၺ်းလီၶွင်မၼ်း ယၢမ်ႈတေႃႇသူႈၸွမ်းၵၼ်မႃး မိူၼ်ၸိူင်ႉၼင်ႇ ယူးရူပ်ႉၶဝ် ယၢမ်ႈၶဝ်ႈပၢင်တိုၵ်းၸွမ်းၵၼ်မႃး မိူၼ်ၸိူင်ႉၼင်ႇ ယိူဝ်းရမၼ်းၶဝ် ဝၼ်းမိူဝ်ႈၼႆႉ ၶိုၼ်ႈၶႂၢၼ်ၶဝ်ပႅတ်ႈမူတ်းဢႃႉၼႃႇ။ ဢမေႇရိၵၢၼ်ႇၼႆႉ ပေႃးဝႃႈ တူဝ်ႇၼႄႇထရမ်ႉၼႆႉ ပႆႇလႅၵ်ႈလၢႆႈၼႆ ႁဝ်းပႆႇၸၢင်ႈတင်ႈတၢင်းမုင်ႈမွင်းသင် ၵၢၼ်မိူင်းဢၼ်တေလႅၵ်ႈလၢႆႈၼႃႇ ယွၼ်ႉပိူဝ်ႈၽီမိုဝ်းၶွင်ဢမေႇရိၵၢၼ်ႇၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈဝႃႈ ႁဝ်းတေပႂ်ႉမုင်ႈမွင်း ဢမေႇရိၵၢၼ်ႇတေၸွႆႈၸုမ်းၼၼ်ႉၶိူဝ်းၼႆႉ ႁႂ်ႈၸွႆႈမႃး။ သင်ဝႃႈ ဝၼ်းမိူဝ်ႈၼႆႉ ဢမေႇရိၵၢၼ်ႇၸွႆႈတႄႉတႄႉၼႆ ၸွႆႈမိူၼ်ၸိူင်ႉၼင်ႇ ယူႇၶရဵၼ်းၼႃႇ ၸွႆႈမိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၸွႆႈယူႇၶရဵၼ်း တီႈပူၼ်ႉမႃးၼႃႇ ပၼ်ၶိူင်ႈႁႄႉၵင်ႈတၢင်းၵၢင်ႁၢဝ်မႃး မွၵ်ႈသီႇႁႃႈဢၼ်ၼႆၵွၼ်ႇၼေႃႈၼႃႇ။ မၢၼ်ႈၼႆႉ ၶိူင်ႈမိၼ်မၼ်းပိၼ်ႇလႆႈဝႃႈၼႃႇ တင်ႈဝႆႉၼႂ်းမိူင်းယၢင်းဢၼ် တင်ႈဝႆႉၼႂ်းမိူင်းၶၢင်ဢၼ် တင်ႈဝႆႉၼႂ်းမိူင်းၶျၢင်းဢၼ် တင်ႈဝႆႉမိူင်းယၢၵ်ႈၶၢႆႇဢၼ် ဢဝ်မႃးႁႃႈဢၼ်ၼႆ။ ဢဝ်လမ်းတူၼ်းၼၼ်ႉၼႃႇ ၽိတ်ႉတီႈဢွတ်ႇ ဝႃႈၸိူင်ႉၼၼ်ၼႃႇ။ ဢၼ်ၼႆႉ ၵၢင်တၢင်းၵၢင်ႁၢဝ် မိူၼ်ၸိူင်ႉ ဢိတ်ႇသရေးၶဝ်ၸႂ်ႉၼၼ်ႉၼႃႇ။ ဢီႇရၢၼ်ႇၶဝ်ၼႆႉ ၶိူင်ႈမိၼ်ၶဝ်မီးႁူဝ်ႁဵင်လမ်း ၶဝ်ယင်းဢမ်ႇႁတ်းဢဝ်ၶိူင်ႈမိၼ်ၶဝ်မိၼ်မႃးၶႃႈ။ ရတ်ႉသျႃးၶဝ်ၼႆႉ ၶိူင်ႈမိၼ်ၶဝ်မီးႁူဝ်ႁဵင်လမ်း မၼ်းၵေႃႈယင်းဢမ်ႇႁတ်းဢဝ်ၶိူင်ႈမိၼ်မႃးမိၼ်ၶႃႈ။ ယွၼ်ႉဝႃႈ မၼ်းမီး ဢဝ်လမ်းတူၼ်း လႄႈၵေႃႈ ၽိတ်ႉတီႈဢွတ်ႇ ၶွင်ဢမေႇရိၵၢၼ်ႇၶဝ်ယူႇဝႆႉ။ ယွၼ်ႉပိူဝ်ႈၸိူင်ႉၼႆ သင်ဢမေႇရိၵၢၼ်ႇပၼ်မႃးႁႃႈၶိူင်ႈဢၼ်ၼႆႉၵေႃႈ ၸၢဝ်းၶိူဝ်းၼႆႉ တၢင်းၾၼ်တၢင်းမုင်ႈမွင်းၼၼ်ႉ ၸမ်တေထိုင်ၶႃႈ။ ၵူၺ်းဝႃႈ ဝၼ်းမိူဝ်ႈၼႆႉ ဢမေႇရိၵၢၼ်ႇၼႆႉ ပႆႇပၼ်သင်မႃးၶႃႈ။ ပၼ်ၵေႃႈ တေပၼ်မွၵ်ႈ ၸွႆႈထႅမ်သုၼ်ႇၼႆႉသုၼ်ႇပဵၼ်ၵူၼ်းၼႆႉ ၸွႆႈထႅမ်ၵူၼ်းထူပ်းၽေးၼႆႉ ၶိူင်ႈၵွင်ႈၵၢင်ႇဢိတ်းဢွတ်းၼႃႇ မၼ်းတေပၼ်ဢဝ်ဢေႃႈၵေႃႈၼႃႇ ပၼ်ငိုၼ်းသိုဝ်ႉၶိူင်ႈၵွင်ႈၵၢင်ႇဢိတ်းဢွတ်း တေပၼ်ဢဝ်။ ၵူၺ်းၵႃႈ ပေႃးမၼ်းပႆႇထိုင်ၸၼ်ႉတီႈပၼ်ၶိူင်ႈလၢၵ်ႈၼၢၵ်ႈႁႄႉၵင်ႈတၢင်းၵၢင်ႁၢဝ်လႆႈ ဢမ်ႇပႆႇၸၢင်ႈမုင်ႈမွင်းသင် တီႈၼူၵ်ႉႁုင်ႉတူဝ်ၼႆႉၼႃႇ။ တိုၵ်ႉတေလႆႈတူၺ်း ၼၵႃးလႅင်ၼႆႉ တေဝၢင်းၽႅၼ်ၸိူင်ႉႁိုဝ်၊ ႁၢင်မၼ်းတေၽႅတ်ႈလၢႆးလႂ်၊ ၼူတ်ႇမၼ်းတေၵႂႃႇၵိပ်ႈသႂ်ႇၽႂ်ၼႃႇ၊ တိၼ်မၼ်းတေယၵ်ႉသႂ်ႇၸုမ်းလႂ်ၼၼ်ႉၵူၺ်း။ မိူဝ်ႈလဵဝ်ၼႆႉ ဢၼ်ႁဝ်းတေလႆႈပၵ်းတႃပႂ်ႉတူၺ်း ၶိုတ်းၶိုတ်းတၼ်းတၼ်းၼႆႉ ပဵၼ်ၶႄႇတႃၽီၵူၺ်းၶႃႈၼႃႇ။ ဢမေႇရိၵၢၼ်ႇလႆႈ ႁဝ်းယႃႇပေႁိပ်ႈမုင်ႈမွင်း တိုၼ်းၸၢင်ႈမုင်ႈမွင်း။ ၸူဝ်ႈၵႃႈၼႂ်းၶၢဝ်းတၢင်း 4 ပီတႄႉ တူဝ်ႇၼႄႇထရမ်ႉ ပဵၼ်ၽူႈၼမ်းယူႇၼႆႉတႄႉ တိုၼ်းၸၢင်ႈမုင်ႈမွင်းသင် တီႈဢမေႇရိၵၢၼ်ႇၶႃႈၼႃႇ။ ႁဝ်းၵႂႃႇတူၺ်းတီႈၼႆႈၵူၺ်းၼႆ ငဝ်းလၢႆးၵၢၼ်မိူင်း ဢၼ်ပဵၼ်ယူႇၼၼ်ႉ ယုမ်ႇယမ်ဝႃႈ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈၵေႃႈ တေဢွၼ်ၵၼ်တိတ်းတၢမ်းတူၺ်း ၶၢဝ်ႇၼွၵ်ႈမိူင်းၼႂ်းမိူင်း ဢၼ်ပဵၼ်ယူႇ ၼႂ်းၶၢဝ်းယၢမ်းမိူဝ်ႈလဵဝ်ၶႃႈၼေႃႈ။ ၼႃႇ ပီႈၼွင်ႉၶဝ် ဢွၼ်ၵၼ်ဝူၼ်ႉတူၺ်းလီလီ။ ႁဵတ်းသင်လႄႈ ႁဝ်းဝႃႈၼၼ်လႃႇ ၸင်းၶဝ်လႆႈလၢတ်ႈ ဢမ်ႇၸႂ်ႈၶႃႈ။ တူၺ်းလႃႈ ငဝ်းလၢႆးၵၢၼ်မိူင်း ဢၼ်ၶဝ်ဢွၼ်ႁူဝ်ထူဝ်းၼႃႈ တႃႇတေၶဵင်ႇတႃႉတေႃႇ ၽူႈမိူၵ်ႈမႆႈၶဝ်ၼၼ်ႉ မၼ်းတိုၼ်းယူႇၼႂ်းၶၵ်ႉလႂ်သေၶၵ်ႉ ဢမ်ႇယူႇၼႂ်းၶၵ်ႉတွၼ်ႈလႂ်သေဢၼ်ၶႃႈ။ ၵူၺ်းၵႃႈ ပေႃးဝႃႈ လူဝ်ႇမၢင်တႆးတေႃႇတႆးၼႆတႄႉ လွႆသုင်တၢၼ်ႇႁိုဝ်ၵေႃႈ ၵၢၼ်းၶိုၼ်ႈဢႃႈ၊ ၶူၺ်ႈလိုၵ်ႉတၢၼ်ႇႁိုဝ်ၵေႃႈ ၵၢၼ်းလူင်းဢႃႈ ၼႃႇ။ ဢမ်ႇဝႃႈ ၶၢဝ်းတၢင်းယၢဝ်းၵႆတၢၼ်ႇႁိုဝ်ၵေႃႈ ယွမ်းပႆဢႃႈ။ ဢၼ်ၼႆႉ မၼ်းၼႄၽႃႇ ဢၼ်ၼႆႉ လွင်ႈတႄႉမၼ်းၵႃႈ ပီႈၼွင်ႉၶဝ် ဝူၼ်ႉတူၺ်းၶႃႈ ၼႃႇ၊ ပီႈၼွင်ႉၶဝ် ဝူၼ်ႉတူၺ်း။ ဢၼ်ပၼ်ႁႅင်းၶဝ်ၵေႃႈ တေၽိတ်းၸႂ် ၵူၺ်းၵႃႈဝႃႈ ပေႃးၵူၼ်းဢဝ်မၢၵ်ႇတႃၶၵ်ႉၼိုင်ႈၶိုၼ်းသေတူၺ်းတႄႉ လွင်ႈၽိတ်းၸႂ်ၼၼ်ႉ မၼ်းတေလႅၵ်ႈလၢႆႈ ၼႃႇ၊ မၼ်းတေဝူၼ်ႉမေးၵႄႈၶႆလႆႈ။ ၵူၺ်းၵႃႈ ပေႃးဝႃႈမၼ်းဝူၼ်ႉ မၼ်းႁူႉၵၢၼ်ဝၢၼ်ႈၵၢၼ်မိူင်းတႄႉ ၶႃႈယုမ်ႇယမ်ဝႃႈ တေၽိတ်းၸႂ်တႅၼ်းတၢင်ၶဝ်ၵေႃႈ တေမီးတင်းၼမ်ၶႃႈ ၼႃႇ။ ယွၼ်ႉပိူဝ်ႈၶဝ်ၵေႃႈ ပဵၼ်တပ်ႉသိုၵ်းတႆးၸုမ်းၼိုင်ႈၶႃႈ။ ၵူၺ်းၵႃႈ သင်ဝႃႈ ဝၼ်းၼိုင်ႈ ၶဝ်လႅၵ်ႈလၢႆႈ ၽူႈၼမ်းၶဝ် လႄႈ လၢႆးႁဵတ်းသၢင်ႈၶဝ် ႁဝ်းၶႃႈ ၵူၼ်းတႆး ၶိူဝ်းတႆး ၵူၼ်းမိူင်းတႆး ၵေႃႉၼိုင်ႈၵေႃႈ ၽွမ်ႉတႃႇတေပၼ်ႁႅင်းၶဝ်လႆႈတႃႇသေႇၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈတၢင်း ၶၢဝ်ႇဝၢၼ်ႈၵၢၼ်မိူင်း ၼွၵ်ႈမိူင်းၼႂ်းမိူင်း မႃးတႅၵ်ႈၼိူင်းၵၼ်သေလႄႈ တေႃႇတႆႇၶႆႈၼႄၵၼ်။ ဢၼ်ႁၼ်လီၵေႃႈတေမီး ဢမ်ႇႁၼ်လီၵေႃႈတေပႃး ၼႆႉပဵၼ်သၽႃႇဝၶွင်လုၵ်ႈၶူင်းၵၢင်ႁဝ်းၶႃႈ။ ၵူၺ်းၵႃႈ ဢၼ်ၶႃႈယိၼ်းၸူမ်းၶွပ်ႈၸႂ်ၼမ်တႄႉၵေႃႈ ပဵၼ်ပီႈၼွင်ႉၽူႈပၼ်ႁႅင်းၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉ ၼႂ်းၶမ်ႈၶိုၼ်းၼႆႉ ယိၼ်းၸူမ်းၶွပ်ႈၸႂ်ၼမ် ၵူႈၵေႃႉၵူႈၸဝ်ႈ ဢၼ်ပၼ်မႃး ၶွင်တွၼ်ႈၶွင်ၽၢၵ်ႇ မၢၵ်ႇႁူဝ်ၸႂ် တႅမ်ႈတၢင်ႇမႃး တၢင်းႁၼ်ထိုင် လၢႆၸိူဝ်ႉလၢႆလွင်ႈ ၸိူဝ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်ၶႃႈ။ ပီႈၸွမ်လၢတ်ႈပၼ်လွင်ႈ ဢမေႇရိၵၢၼ်ႇ ဢဝ်မၢၵ်ႇပွႆႇႁူႇတီႇဢိတ်းၶႃႈ ၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၽုၵ်ႈမႃး ပေႃးမီးၶၢဝ်းယၢမ်းတၼ်း ၸင်ႇမႃးလၢတ်ႈလွင်ႈႁူႇတီႇ လႄႈ ဢမေႇရိၵၢၼ်ႇၶႃႈၼေႃႈ။ ၵူၺ်းၵႃႈ ၶမ်ႈၶိုၼ်းၼႆႉၵေႃႈ လိုၵ်ႉယဝ်ႉၼႃႇ တေယွၼ်းၵိုတ်းလိတ်ႈတီႈၼႆႈသေ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် တီႈဢၼ်မီးဝႃႇသၼႃႇမိူၼ်ၵၼ် တၢင်းသူင်ၵျိူၵ်ႈမိူၼ်ၵၼ် ပၢႆးဝူၼ်ႉဢမ်ႇမိူၼ်ၵၼ်ၵေႃႈ ႁႂ်ႈလႆႈလႅၵ်ႈလၢႆႈၵၼ်ၼႆ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ၼမ်ၵူႈၵေႃႉၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်ၶႃႈ။